မႂ်ႇသုင်ၶႃႈ ပီႈၼွင်ႉၸဝ်ႈၶိူဝ်းမိူင်းသႃႇလၢႆးၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 13 လိူၼ်ထူၼ်ႈ 2 2020 ၶႃႈ၊ ပီတႆးၶႃႈ 2114 ၼီႈ။ မိူဝ်ႈၼႆႉ ဝၼ်းၽတ်းၼႆႉၼေႃႈ ၶၢဝ်းယၢမ်း 10 မူင်း 30 ၼႃးထီးၼႆႉၼေႃႈ ၵေႃႈမႃးႁူပ်ႉမႃးၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ်ပွၵ်ႈတႆးတိုၼ်ႇၼႆႉၼေႃႈ ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ RCSS သုင်ႇၽူႈတၢင်တူဝ် ၶဝ်ႈႁူမ်ႈပၢင်ပွႆးဝၼ်း မိူင်းႁူမ်ႈတုမ် တီႈၼေႇပျီႇတေႃႇ လႄႈ ပၢင်လူင် ၸွမ်းၼင်ႇလူင်ပွင်ၸိုင်ႈ ၽိတ်ႈမွၵ်ႇမႃးၼၼ်ႉသေ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႆႈသူင်ႇၽူႈတၢင်တူဝ် ၶဝ်ႈႁူမ်ႈပၢင်ၵိၼ်ၶဝ်ႈႁူမ်ႈမူႇ မၢႆတွင်း ဝၼ်းမိူင်းႁူမ်ႈတုမ် ဢၼ်ၸတ်းႁဵတ်းပွတ်းၼႂ် တီႈဝဵင်းပၢင်လူင် ၸိုင်ႈတႆး မိူဝ်ႈဝၼ်းထီႉ 12 လိူၼ်ထူၼ်ႈ 2 2020 ပူၼ်ႉမႃးၼၼ်ႉၼႆႉၼေႃႈ ၸဝ်ႈသိုၵ်းလူင်ၸၢႆးငိုၼ်း ၽူႈၼမ်းၼႂ်းသွင် လႆႈၶဝ်ႈႁူမ်ႈပၢင်ၵိၼ်ၶဝ်ႈႁူမ်ႈမူႇ တီႈၼေႇပျီႇတေႃႇ ဢၼ်ၸွမ်ၸိုင်ႈၵေႃႉပဵၼ်ၸဝ်ႈႁိူၼ်းႁပ်ႉလဵင်ႉလူ လႄႈ ၸဝ်ႈသိုၵ်းလူင်သႅဝ်းႁၢၼ် ၽူႈၶဝ်ႈၵေႃႇၵမ်ၵၢၼ် ပွင်ၵၢၼ်လူင် CEC ၶဝ်ႈႁူမ်ႈပၢင်ၵႅဝ်ႈ ဢၼ်ၸတ်းႁဵတ်း တီႈဝဵင်းပၢင်လူင်။ ပၢင်ၵိၼ်ၶဝ်ႈႁူမ်ႈမူႇ ဢၼ်ၸတ်းလဵင်ႉတီႈၼေႇပျီႇတေႃႇၼၼ်ႉၼႃႇ ၸွမ်သိုၵ်းဝိၼ်းမိၼ်း ဢွၼ်ႁူဝ် ၸုမ်းလူင်ပွင်ၸိုင်ႈ မိူင်းႁူမ်ႈတုမ် ၽူႈတၢင်တူဝ်ၸုမ်းလူင်းလၢႆးမိုဝ်း NCA ၵဝ်ႈၸုမ်း ၽူႈဢွၼ်ႁူဝ်တပ်ႉမတေႃႇ တႅၼ်းၽွင်းပႃႇတီႇ ၽွင်းလူင်ၸၢဝ်းၶိူဝ်း ၼႂ်းၸႄႈမိူင်းလႄႈ တင်းၸုမ်းၽိင်ႈငႄႈၸၢဝ်းၶိူဝ်း ၶဝ်ႈႁူမ်ႈဝႃႈၼႆၼေႃႈ။ ၼႆႉၵေႃႈ ပဵၼ်ပၢင်ပွႆးၼႆႉၼေႃႈ ဝၼ်းမိူင်းႁူမ်ႈတုမ်ၼႆႉၼေႃႈ။ ၼႆႉၵေႃႈ ပဵၼ်ၽၢႆႇတပ်ႉသိုၵ်းလူင်ပွင်ၸိုင်ႈမၢၼ်ႈၶဝ် ၸတ်းႁဵတ်းၼႆႉၼေႃႈ ၸတ်းႁဵတ်းတီႈဝဵင်းပၢင်လူင်ၼႆႉ တီႈပဵၼ်ငဝ်ႈငုၼ်း မိူင်းသၼ်လွႆၸိုင်ႈတႆးၶႃႈလႄႈ ၼေႇပျီႇတေႃႇၼႆႉၼေႃႈ။ ၼေႇပျီႇတေႃႇၵေႃႈ ပဵၼ်မိူင်းလူင်ၶွင်မိူင်းမၢၼ်ႈၼႆႉၼေႃႈ မိူင်းလူင်ထီႉသွင်ၼႆႉၼေႃႈ။ မိူင်းလူင်ထီႉၼိုင်ႈၵေႃႈ ယၢင်ႇၵုင်ႇ၊ ထီႉသွင်ၵေႃႈ ၼေႇပျီႇတေႃႇၼႆႉၼေႃႈ ပဵၼ်မိူင်းလူင်မိူင်းမႂ်ႇၶွင်မိူင်းမၢၼ်ႈၼႆႉၼေႃႈ။ ဢေႃႈ ယဝ်ႉၵေႃႈ တီႈဝဵင်းပၢင်လူင် ၸိုင်ႈတႆးၼႆႉၼေႃႈ ၼႆႉၵေႃႈ ၽူႈတၢင်တူဝ်ၼႆႉၼေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸဝ်ႈသိုၵ်းလူင်ၸၢႆးငိုၼ်းၼႆႉၼေႃႈ ၵေႃႈၶဝ်ႈႁူမ်ႈပၢင်ပွႆး ပၢင်ၵိၼ်ၶဝ်ႈႁူမ်ႈမူႇ တီႈၼေႇပျီႇတေႃႇၼႆႉၼေႃႈ ၵေႃႈမီး ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉ ၸိုဝ်ႈလူင်းလၢႆးမိုဝ်း NCA ၵဝ်ႈၸုမ်းၼႆႉၼေႃႈ ယဝ်ႉၵေႃႈ တႅၼ်းၽွင်းပႃႇတီႇၼႆႉၼေႃႈ တႅၼ်းၽွင်းပႃႇတီႇၵေႃႈ မႃးတႄႉပဵၼ်ပႃႇတီႇႁူဝ်သိူဝ် မႃးတႄႉပဵၼ်ပႃႇတီႇသိူဝ်ၽိူၵ်ႇၼႆႉၼေႃႈ ပႃႇတီႇၵေႃႈမီးဝႆႉလၢႆပႃႇတီႇၼႆႉၼေႃႈ ၼမ်တႄႉတႄႉၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးၶႃႈ ၵေႃႈ ၶဝ်ႈႁူမ်ႈပၢင်ပွႆး ၵိၼ်ၶဝ်ႈႁူမ်ႈမူႇၼႆႉၼေႃႈ တီႈဝဵင်းပၢင်လူင်လႄႈ ဝဵင်းၼေႇပျီႇတေႃႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဝၼ်းမိူင်းႁူမ်ႈတုမ်ၼႆႉၼေႃႈ ၵေႃႈတေပဵၼ်ၶၢဝ်ႇလီထႅင်ႈလွင်ႈၼိုင်ႈၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ မႃးတႄႉပဵၼ်ပီႈၼွင်ႉသၼ်လွႆ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၼေႃႈ ၸိုဝ်ႈလူင်းလၢႆးမိုဝ်း NCA လႄႈတင်း ၸုမ်းပႃႇတီႇၵၢၼ်မိူင်းႁဝ်းၶႃႈၼႆႉၼေႃႈ ၵေႃႈၶိုၼ်ႈႁွတ်ႈ ပၢင်ပွႆးၵိၼ်ၶဝ်ႈႁူမ်ႈမူႇၼႆႉမိူၼ်ၵၼ်ၼႆႉၼေႃႈ ၵေႃႈမီးဝႆႉလၢႆမူႇလၢႆၸုမ်းတႄႉတႄႉၶႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင် ဢၼ်ၼႆႉၵေႃႈ ၵူၼ်းမိူင်းတၢင်ၵေႃႉၼိုင်ႈၼႆႉၼေႃႈ ထုၵ်ႇယိုဝ်းတၢႆထင်တီႈ ၽွင်းႁေႃႈလေႃႉၵႂႃႇၼႃးၼႆႉၼေႃႈ။ ၵူၼ်းမိူင်းၵေႃႉၼိုင်ႈ ဢၼ်ႁေႃႈလေႃႉ တေၵႂႃႇမဵတ်းဝူဝ်း လဵင်ႉဝူဝ်း ၼႂ်းတူင်ႈၼႃး လႆႈထုၵ်ႇၵူၼ်းဢမ်ႇႁူႉၸိုဝ်ႈ ဢမ်ႇႁူႉၸုမ်း သၢမ်ၵေႃႉ ဢဝ်ၵွင်ႈယိုဝ်းတၢႆထင်တီႈ တီႈၼႂ်းတူင်ႈၼႃး ဢိူင်ႇမိူင်းတၢင် မိူဝ်ႈၼႆႉ ဝၼ်းထီႉ 13 လိူၼ်ထူၼ်ႈ 2 2020 ၶႃႈ ၶၢဝ်းယၢမ်း 10 မူင်းၵၢင်ၼႂ်လႃႈၼၼ်ႉၼႆႉၼေႃႈ ၸၢႆးၵျၢၼ်ႇလႄႈ ၸၢႆးဢွင်ႇၵီႇ ဢမ်ႇၼၼ် ၸၢႆးၵေႃးၼႆႉၼေႃႈ ဢႃႇယု 40 ပီ ႁေႃႈလေႃႉဝူဝ်း ၼိုင်ႈၵေႃႉၼိုင်ႈသိူင်းသေ ၵႂႃႇမဵတ်းဝူဝ်း မိူဝ်ႈၸၢႆးၵျေႃႇ ႁေႃႈလေႃႉဝူဝ်းသေ ၵႂႃႇမဵတ်းဝူဝ်းဝႆႉ တီႈၼိူဝ်လွႆယဝ်ႉသေ လူင်းမႃးၸူးၸၢႆးၵေႃး ၼႂ်းတူင်ႈၼႃးၼၼ်ႉၼႃႇ လႆႈႁၼ်ၸၢႆးၵေႃး လႆႈထုၵ်ႇၵူၼ်းဢမ်ႇႁူႉၸိုဝ်ႈဢမ်ႇႁူႉၸုမ်း သၢမ်ၵေႃႉ ပိုတ်းယိုဝ်းသေ ၼွၼ်းဢၢပ်ႇလိူတ်ႈ လူႉသဵင်ႈ တၢႆၵႂႃႇ တီႈၼႂ်းလွၵ်းၼႃးၼၼ်ႉ ၵမ်းလဵဝ်ၼႆယဝ်ႉ။ ၸၢႆးၵေႃႉၼႆႉ ပဵၼ်ၵူၼ်းဝၢၼ်ႈၸၢၼ်း ဢိူင်ႇမိူင်းတၢင်ႇ ၸႄႈဝဵင်းၵျွၵ်ႉမႄးသေ ယၢမ်းလဵဝ် ၸဝ်ႈၼႃႈတီႈၽၢႆႇၸွႆႈထႅမ်ၽေးၵိုင်ႉၵၢင်ႉ ၸုမ်းၼမ်ႉၶူင်းပရႁိတ လႆႈဢဝ်ၶၢပ်ႈတူဝ်ၸၢႆးၵေႃႉ သူင်ႇၵႂႃႇ ၵူတ်ႇထတ်းတီႈႁူင်းယႃလူင်ဝဵင်းၵျွၵ်ႉမႄးသေယဝ်ႉ။ ၸၢႆးၵေႃႉဢၼ်လႆႈထုၵ်ႇပိုတ်းယိုဝ်းတၢႆၼႆႉ ပဵၼ်ၼွင်ႉၸၢႆး ၸၢႆးဢွင်ႇထုၼ်း ၵေႃႉဢၼ်ႁၢႆတူဝ်ၵႂႃႇ ၸဵမ်မိူဝ်ႈပီ 2019 ထိုင်ယၢမ်းလဵဝ် ဢမ်ႇႁူႉဝႃႈ ၸၢႆးဢွင်ႇထုၼ်း တိုၵ်ႉမီးသၢႆၸႂ်ယူႇႁိုဝ်ၼႆယဝ်ႉ။ မိူဝ်ႈဝၼ်းထီႉ 22 လိူၼ်ထီႉ 1 2020 ပူၼ်ႉမႃးၼၼ်ႉၵေႃႈ မီးၵူၼ်းဢမ်ႇႁူႉၸိုဝ်ႈ ဢမ်ႇႁူႉၸုမ်း သွင်ၵေႃႉ ပႃးၶိူင်ႈၵွင်ႈၵၢင်ႇၸေးမိုဝ်း ပိုတ်းယိုဝ်းလုင်းမိၼ်ႉဢူး ၽူႈမၢႆ ဢိူင်ႇမိူင်းတၢင်ႇ ၸႄႈဝဵင်းၵျွၵ်ႉမႄး ပေႃးလႆႈတၢႆၵႂႃႇမိူၼ်ၵၼ်ၼႆၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇႁၢႆႉၼႆၼေႃႈ၊ ၶၢဝ်ႇႁၢႆႉၶွင်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တႄႉတႄႉၼႆၼေႃႈ။ တီႈဢၼ်လႆႈထုၵ်ႇ ၸုမ်းယိပ်းၵွင်ႈၵၢင်ႇၼႆၼေႃႈ၊ ဢမ်ႇႁူႉမူႇ ဢမ်ႇႁူႉၸုမ်း ဢမ်ႇႁူႉဝႃႈပဵၼ်ၽႂ်ၼႆၼေႃႈ၊ ၵေႃႈ ယူႇယူႇ ဢဝ်ၵွင်ႈၶဝ်ႈမႃးယိုဝ်းၼႆၼေႃႈ၊ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵေႃႈလႆႈလူႉ လႆႈတၢႆ လႆႈႁၢႆၵႂႃႇၼႆၼေႃႈ။ ဢၼ်ၼႆႉၵေႃႈ မွင်ၸႂ်ၸွမ်းတႄႉတႄႉၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆၼေႃႈ၊ ဢမ်ႇမီးလွင်ႈလွတ်ႈၽေး လႄႈ ဢမ်ႇမီးလွင်ႈႁူမ်ႇလူမ်ႈၼႆၼေႃႈ၊ ဢမ်ႇမီးၽႂ်မႃး ဢဝ်ႁူမ်ႇလူမ်ႈပၼ်ႁဝ်းၶႃႈလႆႈလႄႈ ဢမ်ႇမီးၽႂ်မႃးတူၺ်းပၼ် လွင်ႈလွတ်ႈၽေးႁဝ်းၶႃႈလႆႈၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈယူႇဝႆႉတီႈ ဢိူင်ႇမိူင်းတၢင်ႇၼႆၼေႃႈ၊ ၸႄႈဝဵင်း ၸႄႈတွၼ်ႈၵျွၵ်ႉမႄးၼႆၼေႃႈ။ မိူဝ်ႈလိူၼ်ပူၼ်ႉမႃးၵေႃႈ ၽူႈမၢႆဢိူင်ႇမိူင်းတၢင်ႇၼႆႉၵေႃႈ လႆႈငၢႆးယိုဝ်း လႆႈလူႉတၢႆၵႂႃႇထိုင်တီႈၼႆၼေႃႈ။ ဢၼ်ၼႆႉထိုင်မႃး လိူၼ်ၼႆႉၵေႃႈ လိူၼ်ထီႉ 2 ၼႆၼေႃႈ၊ ၵေႃႈ ၸၢႆးၵေႃႉၼႆၼေႃႈ ၵေႃႈ ၵႂႃႇလဵင်ႉဝူဝ်းသေလႄႈ ၵႂႃႇလဵင်ႉဝူဝ်းတီႈၼႂ်းႁႆႈၼႂ်းၼႃးၶႃႈ ပီႈၼွင်ႉတႆးၶႃႈ။ ၵေႃႈ မီးၸုမ်းယိပ်းၵွင်ႈၵၢင်ႇၼႆႉ ၶဝ်ႈမႃးသၢမ်ၵေႃႉၼႆၼေႃႈ၊ ၵေႃႈမႃးဢဝ်ၵွင်ႈပိုတ်းယိုဝ်းသႂ်ႇမၼ်းၸၢႆး ပေႃးလႆႈလူႉလႆႈတၢႆၵႂႃႇ ထၢင်ႇတီႈၼႂ်းၼႃးၼၼ်ႉၵမ်းလဵဝ်ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈႁူၵ်ႉႁၢႆႉၼေႃႈ လွင်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ႁဝ်းၶႃႈဢမ်ႇမီးသုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ ဢမ်ႇမီးသုၼ်ႇတႅပ်းတတ်းႁင်းၶေႃၼႆၼေႃႈ ႁဝ်းၶႃႈ ဢမ်ႇမီးလွင်ႈလွတ်ႈၽေးလႄႈ ဢမ်ႇမီးလွင်ႈႁူမ်ႇလူမ်ႈၶႃႈ။ ယဝ်ႉၵေႃႈ ဢမ်ႇမီးၽႂ်ၼႆၼေႃႈ မႃးဢဝ်ႁူမ်ႇလူမ်ႈပၼ် လွင်ႈလွတ်ႈၽေးပၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆ။ ဢၼ်ၼႆႉၵေႃႈ လီၸႂ်လဵၵ်ႉၶေႃးၶူမ်တႄႉတႄႉဝႃႈဝႃႈၼႆၼေႃႈ။ ၵေႃႈဝႃႈ ပေႃႈမႄႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼၼ်ႉၼႆႉ ဢမ်ႇမီးၵွင်ႈ ဢမ်ႇမီးၵၢင်ႇၼႆၼေႃႈ၊ ဢမ်ႇမီးတႃႇတေတေႃႇသူႈ ၽူႈၶဵၼ်ၵူၼ်းႁၢႆႉလႆႈၼႆၼေႃႈ။ ၵေႃႈဝႃႈ ပဵၼ်ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ႁႃၵိၼ်လဵင်ႉတွင်ႉ ဝၼ်းလႂ်ဝၼ်းၼၼ်ႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ဝႃႈႁဝ်းၶႃႈမီး သုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ မီးသုၼ်ႇတႅပ်းတတ်းဝႆႉႁင်းၶေႃၼႆၼေႃႈ သိုၵ်းၼႆႉၵေႃႈ တေဢမ်ႇမီးလၢႆမူႇလၢႆၸုမ်း မိူၼ်ၼင်ႇဝၼ်းမိူဝ်ႈၼႆႉၼႆၼေႃႈ။ ၼင်ႇဝၼ်းမိူဝ်ႈၼႆႉၼႆႉ မီးသိုၵ်းဝႆႉလၢႆမူႇ ယဝ်ႉၵေႃႈလၢႆၸုမ်း ဢမ်ႇႁူႉၽႂ်ပဵၼ်ၽႂ်ၼႆၼေႃႈ၊ ဢမ်ႇႁူႉဝႃႈၽႂ်မႃးယိုဝ်း ဢမ်ႇႁူႉၽႂ်မႃး တေမႃးႁဵတ်းႁၢႆႉႁဝ်းၶႃႈလႆႈၼႆၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ဢမ်ႇဝႃႈယူႇဝႆႉပွတ်းၸၢၼ်း ဢမ်ႇဝႃႈယူႇဝႆႉပွတ်းႁွင်ႇၼႆၼေႃႈ ႁဝ်းၶႃႈ လူဝ်ႇလႆႈယူႇၵၼ်ယၢင်ႇမီးသတိဝီႇရိယၼႆၼေႃႈ၊ ဢဝ်တူဝ်လွတ်ႈ ႁင်းၽႂ်ႁင်းမၼ်းၵူၺ်းၼႆၼေႃႈ။ ဢၼ်ၼႆႉၵေႃႈ တေႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တေလွတ်ႈၽေးၵၼ်ၼႆၼေႃႈ။ ၵွပ်ႈဝႃႈ သင်ဝႃႈႁဝ်းၶႃႈ ဢမ်ႇဝႆႉသတိဝီႇရိယ ႁဝ်းၶႃႈ ဝႆႉမဝ်မၢင်ၼႆၵေႃႈ ႁဝ်းၶႃႈတေဢမ်ႇလွတ်ႈၽေးၼႆၼေႃႈ။ ၵွပ်ႈဝႃႈ မီးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းဝႆႉတင်းၼမ်ၼႆၼေႃႈ၊ လၢႆမူႇလၢႆၸုမ်းတႄႉတႄႉၼႆၼေႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆၼေႃႈ။ ဢမ်ႇႁူႉၽႂ်ပဵၼ်ၽႂ်ၼႆၼေႃႈ။ ဢေႃႈၶႃႈ ဢၼ်ၼႆႉႁဝ်းၶႃႈၵေႃႈ ယႃႇပေလူင်လိုမ်းၼႆၼေႃႈ။ ႁဝ်းၶႃႈ လူဝ်ႇယူႇၵၼ်ယၢင်ႇမီးသတိဝီႇရိယတႄႉတႄႉၼႆၼေႃႈ၊ ႁဝ်းၶႃႈ ပေႃးတေလွတ်ႈၽေးၼႆၼေႃႈ။ မိူၼ်ၼင်ႇၵႂၢမ်းထႆးပိူၼ်ႈဝႃႈ ႁူႉၸၵ်းဢဝ်တူဝ်လွတ်ႈပဵၼ်ယွတ်ႈၵူၼ်းၼႆၼေႃႈ။ ႁဝ်းၶႃႈ မေႃယူႇမေႃၵိၼ်ၼႆ ႁဝ်းၶႃႈၵေႃႈ တေၸၢင်ႈလွတ်ႈၽေးၶဵၼ်ၵႂႃႇလႆႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈလူဝ်ႇဝႆႉသတိ ႁႂ်ႈၽႂ်မၼ်းတႄႉတႄႉၼႆႉၼေႃႈ။ ဢေႃႈၶႃႈ တွၼ်ႈတႃႇၶမ်ႈၶိုၼ်းၼႆႉၼႆႉၵေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးထူပ်းမႃးႁူပ်ႉမႃးၺႃး ပီႈၼွင်ႉတႆးၶႃႈ ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။